ၼႆႉ ၽွင်းလႄႈ ၼႆႉလႄႈ။ မႂ်ႇသုင်ၶႃႈ ယွၼ်းပူႇၸေႃႇၵၼေႃး ၽြႃး တြႃး သင်ႇၶႃႇ သြႃႇသမႃး ၸဝ်ႈၶူး ဢႃႇၸၢၼ်ႇၶႃႈ ၵူႈၵေႃႉၵူႈၵူၼ်းၶႃႈ။ ဢၼ်ႁူႉၼမ်ႁၼ်ၼမ်ႁေၶႃႈ ၸိူဝ်းၼၼ်ႉၶႃႈ ၽူႈၼမ်မူၼ်ႈလၢႆလၢတ်ႈၼႄၵေႃႈ ဢမ်ႇၸႂ်ႈၶႃႈ။ ပေႃးၵဵၵ်ႉၵေႃႈဢဝ် ပေႃးမဝ်ၵေႃႈပႅတ်ႈသေၵမ်းၶႃႈ။ ၶႃႈၼႆႉ ၶႂ်ႈလၢတ်ႈပၼ် လုၵ်ႈလၢၼ်ၶႃႈ ပီႈၼွင်ႉၶႃႈ တႆးၵေႃႉၶႃႈ တႆးသြႃႇသမႃးၶႃႈ သြႃႇဢွၼ်ႇ သြႃႇဢီႈ သြႃႇပီႈ သြႃႇၼွင်ႉၵေႃႈၶႃႈ တင်းသဵင်ႈ ႁူႉၵွင်ႈႁူႉထႅင်ႈ ဢမ်ႇႁူႉၵွင်ႈ ပေႃးႁူႉၸိုဝ်ႈၵေႃႈဢဝ် မဝ်ၵေႃႈပႅတ်ႈသေၵမ်းၶႃႈ။ ဢမ်ႇၸႂ်ႈႁူႉၼႃႇ ၶႂ်ႈလၢတ်ႈၵေႃႈ ဢမ်ႇၸႂ်ႈ ၵွပ်ႈပိူဝ်ႈယွၼ်ႉၸေႇတၼႃႇၶႃႈ မီးၼိူဝ် ပီႈၼွင်ႉတႆးၵေႃႉတႆးသေ သြႃႇသမႃးတႆးၵေႃႉၶႃႈ ၵူႈၵေႃႉၵူႈၵူၼ်းသေလႄႈ ၸင်ႇဢဝ်မွၵ်ႇလၢတ်ႈၵႂႃႇ ႁူႉႁူႉထႅင်ႈၶႃႈ။ ဢမ်ႇၶႂ်ႈလႆႈ ပေႃးၶႂ်ႈလႆႈၵေႃႈဢဝ် ဢမ်ႇၶႂ်ႈလႆႈၵေႃႈပႅတ်ႈသေၵမ်းၶႃႈ။ ၼၢင်းယိင်းဝႃႈ ၵူၼ်းၸၢႆးဝႃႈ ၵႃႈပဵၼ်လုၵ်ႈပဵၼ်လၢၼ်ၶႃႈ ၵူႈၵေႃႉ ပေႃးၵိူတ်ႇမႃးၵေႃႈ တေႃႇတႃႇတေပဵၼ်ပေႃႈႁိူၼ်းမႄႈႁိူၼ်းၵွၼ်ႇၼႆႉ ဢမ်ႇလွတ်ႈၽႂ်ၶႃႈ တေလႆႈပဵၼ် ႁႂ်ႈပေႃးႁူႉဝႆႉ။ လွင်ႈလၢႆးၵမ်ႇၽႃႇထူၼ်ႈႁႃႈ ၵိၼ်သင်လႄႈၽိတ်းလႄႈ ပဵၼ်ၼၢဝ်ပဵၼ်ၶႆႈႁႃႉ။ ႁမ်ႉၵႂၢမ်းၶျႃႉတူင်ႇၶျႃႉၼၢဝ်ၼႆႉၵေႃႈ ယႃႇလႆႈႁႃပိူၼ်ႈၼႃႇ။ ပေႃးမေႃၶျႃႉမေႃယႃ လုၵ်ႈၽႂ်လၢင်းမၼ်း ႁင်းၽႂ်လၢၵ်ႈၽႂ်လၢၼ်မၼ်း ၽႂ်ၶႃႈ ႁင်းပေႃးလႆႈၵိၼ်ၵုင်ႇၵိၼ်မုၼ်ၵႂႃႇၶႃႈ။ ဢမ်ႇၵၼ်လိူတ်ႈ ၵၼ်လိူတ်ႈ လွင်ႈလိူတ်ႈ ပဵၼ်ၸိူင်ႉၼႆ ပဵၼ်ၸိူင်ႉႁိုဝ် လိူတ်ႈပဵၼ်ၸိူင်ႉၼႆ ပဵၼ်ၸိူင်ႉၼႆၼႆၵေႃႈၶႃႈ ဢၼ်ၼၼ်ႉၶႃႈ ၼင်ႇၶႃႈႁူႉ ၶႃႈတေမွၵ်ႇလၢတ်ႈပၼ်။ ဢမ်ႇၵမ်ႉၽၼ်ႇၸိူဝ်းၼႆႉ ဢၼ်ငၢႆႈဢၼ်ငႅမ်ႈလၢႆလၢႆၶႃႈ ႁၢင်ႈပေႃးလႆႈၸႂ်ႉလႆႈ ႁင်းၽႂ်မၼ်း ၵူႈၵေႃႉၵူႈၵူၼ်းသေၶႃႈ။ ဢၼ်ႁူႉၼမ်ၼႆႉၶႃႈၵေႃႈ တင်းမီးတင်းၼမ်ၶႃႈ။ ဢၼ်ႁူႉၵေႃႈတေမီးၼႆၼင်ႇ ဢၼ်ႁူႉၵေႃႈ ႁင်းပေႃးႁူႉၸွမ်း ဢၼ်ႁူႉၵေႃႈ ၶႃႈယွၼ်းတွင်းပၢၼ် သမ်ႉႁူႉၶႃႈ မွၼ်းလႂ်ၼႆၵေႃႈ လၢတ်ႈမႃးပၼ်ၶႃႈ။ ၶႃႈတေယၢမ်ႈႁပ်ႉၵူႈမဵဝ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၵမ်ႇၽႃႇထူၼ်ႈဢၼ်ဝႃႈၼႆႉ ပေႃးလိူၼ်မႂ်ႇၶမ်ႈၼိုင်ႈ ယၢဝ်းဝၼ်းသွၵ်ႈၵျႃႇၵေႃႈဝႃႈ ၶမ်ႈၼိုင်ႈသုၵ်ႈတူဝ်ပူၼႆၶႃႈဝႃႈ ၼႆႉပဵၼ်ၵမ်ႇၽႃႇထူၼ်ႈၶႃႈ။ မႂ်ႇၶမ်ႈၼိုင်ႈ မႂ်ႇသွင် မႂ်ႇ ၵမ်ႇၽႃႇထူၼ်ႈ မႂ်ႇၶမ်ႈၼိုင်ႈသုၵ်ႈတူဝ်ပူ သွင်ၶမ်ႈၵူးတူဝ်ၸၢင်ႉ မႂ်ႇသွင်ၶမ်ႈယၢဝ်းဝၼ်းပုၵ်ႈႁူးၼႆႉၵေႃႈ ပဵၼ်ၵမ်ႇၽႃႇထူၼ်ႈၶႃႈ။ သၢမ်ၶမ်ႈၽၢင်ႉတူဝ်သိူဝ်ၼႆၶႃႈဝႃႈ မႂ်ႇသၢမ်ၶမ်ႈ ပေႃးယၢဝ်းဝၼ်းတၢင်းလႃႇၵေႃႈ ပဵၼ်ၵမ်ႇၽႃႇထူၼ်ႈၶႃႈ။ သီႇၶမ်ႈလိူဝ်တူဝ်ၵျွတ်ႉ မႂ်ႇသီႇၶမ်ႈလႄႈ ယၢဝ်းဝၼ်းၵျႃႇတႄႉၼႆႉ ၼႆႉၵေႃႈပဵၼ်ၵမ်ႇၽႃႇထူၼ်ႈၶႃႈ။ ႁႃႈၶမ်ႈၽၢၵ်ႇၼၵႃး မႂ်ႇႁႃႈၶမ်ႈလႄႈ ယၢဝ်းဝၼ်းၸၼေႇၼႆႉၵေႃႈပဵၼ်ၵမ်ႇၽႃႇထူၼ်ႈၶႃႈ။ ႁူၵ်းၶမ်ႈပႃးၸၢင်ႉမိင်ႈၼႆၶႃႈဝႃႈ မႂ်ႇႁူၵ်းၶမ်ႈ ယၢဝ်းဝၼ်းပုၵ်ႈတူ ဝၢႆးဝၼ်းၼၼ်ႉပဵၼ်ယႃႇႁူႉၼႆႉၵေႃႈပဵၼ်ၵမ်ႇၽႃႇထူၼ်ႈၶႃႈ။ ၸဵတ်းၶမ်ႈသၢင်ႇသီႈၶၢမ်ႇၼႆၶႃႈ မႂ်ႇၸဵတ်းၶမ်ႈ ယၢဝ်းဝၼ်းဢႅင်ႇၵႃႇၼႆႉၵေႃႈပဵၼ်ၵမ်ႇၽႃႇထူၼ်ႈၶႃႈ။ ပႅတ်ႇၶမ်ႈၼမ်ႉၵႃလမ်ၼႆႉ မႂ်ႇပႅတ်ႇၶမ်ႈ ယၢဝ်းဝၼ်းတၢင်းလူၺ်ႈၼႆႉ ၵႃလမ်ၼႆႉ ၵႃလူၼ်ႇၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၵမ်ႇၽႃႇထူၼ်ႈၶႃႈ။ ႁႂ်ႈတွင်းဝႆႉ သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ ၵႂၢမ်းဢၢၼ်ႇဝႃႈႁိုဝ်ၼႆ ၶမ်ႈၼိုင်ႈသုၵ်ႈတူဝ်ပူ သွင်ၶမ်ႈၵူးတူဝ်ၸၢင်ႉ သၢမ်ၶမ်ႈၽၢင်ႉတူဝ်သိူဝ် သီႇၶမ်ႈလိူဝ်တူဝ်ၵျွတ်ႉ ႁႃႈၶမ်ႈၽၢၵ်ႇၼၵႃး ႁူၵ်းၶမ်ႈပႃးၸၢင်ႉမိင်ႈ ၸဵတ်းၶမ်ႈသၢင်ႇသီႈၶၢမ်ႇ ပႅတ်ႇၶမ်ႈၼမ်ႉၵႃလမ်ၼႆၶႃႈဝႃႈၼေႃႈ။ သမ်ႉလွင်ႈဢၼ်ၵူၼ်းၼၢဝ်ႁဝ်း ၽႂ်ၼၢဝ်ၼႆၵေႃႈ ပိူၼ်ႈထၢမ်မႃး ပိူၼ်ႈထၢမ်မႃး ၵႃႈၼၢဝ်ဝၼ်းၼႆႉ ဝၼ်းၼႆႉ တေႁွင်ႉယႃ တေႁိုဝ်ယႃၼႆၼႆႉ ပေႃးၼၢဝ်ၶမ်ႈၼိုင်ႈၼႆႉ မၼ်းၼႆႉၵိၼ်မၢၵ်ႇမႆႉမၢၵ်ႇတွၵ်ႇလႄႈ ၼၢဝ်ၼႆၶႃႈဝႃႈ။ ပေႃးမႂ်ႇသွင်ၶမ်ႈလႄႈ မၼ်းၼၢဝ်ၼႆၼႆႉ မၼ်းၵိၼ်ၽၵ်းယိူဝ်ႈၼၢင်းၶဵဝ်သေလႄႈ မၼ်းၼၢဝ်ၶႃႈဝႃႈ။ ၵိၼ်ၽၵ်းပၵ်းၽၵ်းၼွႆႉၵႅင်ႁိုဝ် ၽၵ်းၵၢတ်ႇၵႅင် ၽၵ်းၵၢတ်ႇၸေႃးႁိုဝ် ၸိူင်ႉၼႆၶႃႈၼႃႇ။ ပေႃးမႂ်ႇသၢမ်ၶမ်ႈ မၼ်းၵိၼ်မႅၼ်ႈၼိူဝ်ႉတူဝ်သီႇတိၼ် ၼိူဝ်ႉသင်လႄႈ မၼ်းၼၢဝ်ၼႆၶႃႈဝႃႈ။ ပေႃးမႅၼ်ႈသီႇၶမ်ႈၼႆႉ ယႃႇပေၵိၼ်ၼိူဝ်ႉၶႃႈ ၵူဝ်ၼၢဝ်။ ပေႃးမီးလူမ်းၼၢဝ်ဢိတ်းလႄႈ ၸၢင်ႈၼၢဝ်တႄႉၶႃႈၼႃႇ။ မႂ်ႇသၢမ်ၶမ်ႈ မႂ်ႇသီႇၶမ်ႈ ႁႂ်ႈၵိၼ်ပႃၼႆၶႃႈဝႃႈ။ ပေႃးမႂ်ႇသီႇၶမ်ႈ ပေႃးၵိၼ်ၺႃးပႃၼႆ ၸၢင်ႈပဵၼ်ၶႆႈပဵၼ်ၼၢဝ်ၶႃႈၼႃႇ။ ၵႂၢမ်းဢၢၼ်ႇမၼ်းဝႃႈလႃႇ လိင်းၼႆၶႃႈဝႃႈ လိင်းၼႆႉ ၵိၼ်မၢၵ်ႇမႆႉမၢၵ်ႇတွၵ်ႇလႄႈၼၢဝ်ၶႃႈ။ ဝူဝ်းၼႆႉ ၵိၼ်ၽၵ်းၶဵဝ်လႄႈၼၢဝ်ၶႃႈဝႃႈ။ သိူဝ်ၼႆႉ မၼ်းၵိၼ်ၼိူဝ်ႉလႄႈၼၢဝ်ၶႃႈဝႃႈ။ ပေႃးမႂ်ႇသီႇၶမ်ႈႁႃႉ ပႃမူတ်ႈၼႆၶႃႈဝႃႈ။ ပေႃးဝႃႈမူတ်ႈၼႆ ၵိၼ်ပႃလႄႈၼၢဝ်လႄႈၶႃႈဝႃႈ။ ပေႃးဝႃႈမႂ်ႇႁႃႈၶမ်ႈမႃး ပဵၼ်လိင်းၶိုၼ်းၶႃႈ။ ပေႃးမႂ်ႇႁူၵ်းၶမ်ႈ ပဵၼ်ဝူဝ်းၶိုၼ်းၶႃႈ။ မႂ်ႇၸဵတ်းၶမ်ႈမႃး ပဵၼ်သိူဝ်ၶႃႈ။ မႂ်ႇပႅတ်ႇၶမ်ႈမႃး ၶိုၼ်းပဵၼ်မူတ်ႈၼႆၶႃႈ။ ပေႃးမႂ်ႇၵဝ်ႈၶမ်ႈမႃးၵေႃႈ ပဵၼ်လိင်းၼႆ ဢၢၼ်ႇၵႂႃႇၸိူင်ႉၼႆတီႈၶႃႈၼႃႇ။ ပေႃးဢမ်ႇပွင်ႇၸႂ်ၼႆၵေႃႈ ၶိုၼ်းထၢမ်မႃးတီႈၶႃႈၶဝ်။ ဝေႃးထႅပ်ႉသၢဝ်ၶဝ်ၼႆႉပဵၼ် 0979789754 ၼႆၶႃႈ။ 0979789754 ၼႆၶႃႈ။ 0979789754 ၼႆၶႃႈ။ ၼႆႉပဵၼ်ဝၼ်းတူႈၶေႃးၶႃႈ။ တၢင်းရႁတ်ႉမၼ်းၼႆႉပဵၼ် 097 ႁေ ၼႂ်းၵၢင်ႁႃႉမၼ်း 098 ႁႃႉ 9754 ၼႆၶႃႈ။ ႁႂ်ႈၶိုၼ်းထူဝ်းထၢမ်မႃးၵၼ်ၼႆၵေႃႈလႆႈၶႃႈၼေႃႈ။ ဢၼ်ၽႂ်ၵေႃႈၵိူတ်ႇမႃးပဵၼ် ပေႃႈပဵၼ်မႄႈလုၵ်ႈဢွၼ်ႇၼႆႉ လူႇၸေႃႉတူင်းလူႇႁဝ်းၼႃႇ ၵိၼ်သင်လႄႈၽိတ်းၼႆၵေႃႈ ၶႂ်ႈလၢတ်ႈၼႄပိူၼ်ႈၵႃႈၼႆႉၶႃႈၼေႃႈ။ လိင်းဝူဝ်းသိူဝ်မူၼ်ႈ လိင်းဝူဝ်းသိူဝ်မူၼ်ႈ လိင်းဝူဝ်းသိူဝ်မူၼ်ႈၼႆႉ တႄႇၵႂႃႇတီႈတေႃႇထိုင်လိူၼ်မူၼ်းၼၼ်ႉၶႃႈ။ ပေႃးထိုင်လိူၼ်လွင်ႈၶမ်ႈၵေႃႈ တႄႇလိင်းဝူဝ်းသိူဝ်မူၼ်ႈ တေႃႇထိုင်လိူၼ်လပ်းၶႃႈ။ ႁႂ်ႈၼႆဢၢၼ်ႇၵႂႃႇတိၵ်းတိၵ်းၶႃႈၼႃႈ။ ပေႃးဝႃႈၽိတ်းၸိူင်ႉၼႆ တေႁဵတ်းႁိုဝ်ယႃလႃႇၼႆ ၽိတ်းဢၼ်လႂ်ၵေႃႈ ဢဝ်ၼၼ်ႉၵႄႈ ဢဝ်ၼၼ်ႉယႃၼႆၶႃႈဝႃႈ။ ပေႃးႁဝ်းၵိၼ်မၢၵ်ႇမႆႉၽိတ်းၼႆၵေႃႈ ၸွႆႈမၢၵ်ႇမႆႉ ႁဵတ်းၼမ်ႉယႃႁဝ်းႁေၵေႃႈ ဢဝ်ယႃၵီႈလႅတ်းၽွႆႇပၼ်ၵိၼ်ဢိမ်ႇဢိမ်ႇၼႆ ႁဝ်းယႃႁၢင်ႈၵေႃႈတိူဝ်ႉ ပၼ်ၵိၼ်ယႃႁၢင်ႈၵေႃႈတိူဝ်ႉၶႃႈဢႃႈ။ ပေႃးဝႃႈဝူဝ်းၼႆၵေႃႈ ႁဝ်းၵိၼ်ၽၵ်းဢီႈလၢင်းၶဵဝ်ၽိတ်းၼႆၵေႃႈ ဢဝ်ၼမ်ႉၽၵ်းဢီႈလၢင်းၶဵဝ် ႁဝ်းၵိၼ်ၽိတ်းၼၼ်ႉ ႁဵတ်းၼမ်ႉယႃ ဢဝ်ယႃၵီႈလႅတ်းၽွႆႇပၼ်ၵိၼ်ႁေ ဢိမ်ႇဢိမ်ႇၼႆၵေႃႈ ၵမ်းၼၼ်ႉ ႁဝ်းၵိၼ်ယႃႁၢင်ႈၵေႃႈတိူဝ်ႉ ယႃႁၢင်ႈၵေႃႈႁၢႆၶႃႈဢႃႈ။ ပေႃးသိူဝ်ၼႆၵေႃႈ ဢဝ်ၼိူဝ်ႉယွင်ႁႅင်ႈသူၺ်ႇ ဢဝ်ၼမ်ႉမၼ်းႁေ ဢဝ်ယႃၵီႈလႅတ်းႁဝ်းၽေႃႇႁေ ပေႃးၽေႃႇၼႆ ပၼ်ၵိၼ်ၵေႃႈ မၼ်းတေၸဵဝ်းႁၢႆၸဵဝ်းၶႅၼ်းသေဢမ်ႇၵႃး ႁဝ်းၵိၼ်ယႃႁၢင်ႈၵေႃႈတိူဝ်ႉ ယႃသင်ၵေႃႈတိူဝ်ႉၶႃႈ။ ပေႃးဝႃႈမူၼ်ႈၼႆၵေႃႈ ဢဝ်ပႃႁႅင်ႈၼၼ်ႉသူၺ်ႇ ဢဝ်ၼမ်ႉမၼ်းႁေ မၼ်းၵေႃႈ ၽၵ်းဢၼ်ႁဝ်းတိုၵ်ႉမီးယူႇၼႆၵေႃႈ ဢဝ်ၼၼ်ႉႁဵတ်းၼမ်ႉၽၵ်း ၼမ်ႉယႃဢိတ်းၼႆ ဢဝ်ယႃၵီႈလႅတ်း ယႃၵီႈလႅတ်းဢၼ်ၼၼ်ႉၵေႃႈ ဢမ်ႇပဵၼ်ၶႃႈ ယႃၽေႇၸိူဝ်းၼၼ်ႉၵေႃႈ ဢမ်ႇပဵၼ်ၶႃႈ။ ၽွႆႇပၼ်ၵိၼ်ဢိမ်ႇဢိမ်ႇၼႆၵေႃႈ ဢုပ်ႉပၼ်ႁိုဝ်မၼ်းၼႆ ႁိုင်ပွင်ႇမႃးၼႆ ၵမ်းၼႆႉ ၵိၼ်ယႃၵေႃႈ တေတိူဝ်ႉၶႃႈ။ ယႃပူင်တဵၼ်းပူင်ဢၢင်ႈလႄႈၵေႃႈ တေတိူဝ်ႉငၢႆႈၶႃႈ။ ဢၼ်ၼႆႉပဵၼ်ယႃဢၼ်တၢင်းပဵၼ်ဝႃႈၼေႃႈ တေၸႂ်ႉပဵၼ်ၶႃႈၼႃႇ။ ပေႃးဢမ်ႇပွင်ႇၸႂ်လီၼႆ ၶိုၼ်းထူဝ်းမႃးထၢမ်မႃးတီႈဝိူဝ်းၶႃႈ ပၼ်ၵႂႃႇမိူဝ်ႈၵႆႈၼၼ်ႉၶႃႈ။ သမ်ႉပဵၼ်မၢဝ်ႇပဵၼ်သၢဝ်ၵေႃႈ ပေႃးယႂ်ႇမႃး ၵႃႈသုင်မႃး တေပဵၼ်ပေႃႈႁိူၼ်းမႄႈႁိူၼ်းမႃးၼႆ ႁဝ်းပေႃးယႃလုၵ်ႈႁဝ်းလၢၼ်ႁဝ်းၶိုၼ်းၼၼ်ႉၼႃႇ ၼႂ်းၵႂၢမ်းၶျၢတ်ႈတူင်းၶႃႈ။ ဢဝ်မိူဝ်ႈတေၸႃႉတေၶျၢတ်ႈၼႆႉ ႁဝ်းၵေႃႈထၢမ်လုၵ်ႈဢွၼ်ႇၼၼ်ႉ ပဵၼ်လုၵ်ႈဝၼ်းသင် ဢသၢၵ်ႈလႆႈၵႃႈႁိုဝ်ၼႆ ထၢမ်ႁေ လႆႈတုၵ်ႇသိုဝ်ႈတုၵ်ႇသဵင်မၼ်းလႃႈ ဢသၢၵ်ႈႁေ ၸွင်ႇပေႃႇမၢၵ်ႇၽိတ်းႁဝ်းၼၼ်ႉ သၢမ်လုၵ်ႈၶႃႈၼႃႇ မၢၵ်ႇၽိတ်းႁႅင်ႈသၢမ်လုၵ်ႈ ဢူင်တွၵ်ႉတွၵ်ႉလွၵ်ႉလွၵ်ႉသေႃးႁႃႉ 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 ၼႆႉၼႆႉၶႃႈ ၵၢဝ်ႇႁႃၽြႃးတြႃး သင်ႇၶႃႇ သြႃႇသမႃး ၶူးဝႃးဢႃႇၸၢၼ်ႇၼႆႉၵေႃႈ ဢဝ်ပတ်းပၼ်ၸွမ်းၼႃႈၸွမ်းတႃလုၵ်ႈဢွၼ်ႇၼၼ်ႉ ပဵၼ်တူင်းၼၼ်ႉ ပတ်းပၼ်ၸွမ်းၵႅမ်ႈမၼ်း ၸွမ်းၵၢင်မၼ်း ပတ်းပၼ်ၸွမ်းတူဝ်မၼ်း ပတ်းပၼ်ၽႃႇတိၼ်ၽႃႇမိုဝ်းမၼ်းႁေ ဢဝ်တွတ်ႇႁႂ်ႈၼႂ်းၽႆးၵမ်းလုၵ်ႈလုၵ်ႈၼႆႉ ပေႃးတူင်းမၼ်းတိုၵ်ႉၼႃႇၼႆ ဢၢႆႈၽိတ်းၵေႃႈ တေဢမ်ႇယိၼ်းၶႃႈၼႃႇ။ ၼႆႉ ၸွပ်ႈပၼ်သၢမ်ပွၵ်ႈသီႇပွၵ်ႈ မၼ်းတိုၼ်းႁၢႆၶႃႈ။ ပေႃးၸွပ်ႈၼိုင်ႈပွၵ်ႈၼႆႉ ႁဝ်းတေလႆႈသၢမ်လုၵ်ႈ၊ ပေႃးပွၵ်ႈသွင်မႃး ႁမ်ႉႁႃႈလုၵ်ႈ၊ ပေႃးပွၵ်ႈသၢမ်မႃး ႁမ်ႉၸဵတ်းလုၵ်ႈ၊ ပေႃးပွၵ်ႈသီႇမႃး ႁမ်ႉၵဝ်ႈလုၵ်ႈၼႆ မၼ်းတေၶႅၼ်းၵႂႃႇႁၢႆၵႂႃႇၵူႈၵေႃႉ။ လုၵ်ႈဢွၼ်ႇပဵၼ်တူင်းႁွင်ႉတူင်းႁႆႈႁႃႉ၊ ပဵၼ်ၶုၼ်ႁူဝ်ပိုတ်းႁႃႉ၊ ပဵၼ်တွင်ႉၵႂ်ႈတွင်ႉပွင်ႁႃႉ၊ ၵမ်ႉၵတ်းၵမ်ႉမႆႈႁႃႉ ၸိူင်ႉၼႆ ပေႃးၶႃႈၸွပ်ႈဢၼ်လုၵ်ႈႁဝ်းလၢၼ်ႁဝ်းၼႆၵေႃႈ တေႁၢႆၵႂႃႇၶႃႈၼႃႇ။ ဢေႃႈ ၼႆႉ ၵႂၢမ်းၶျၢတ်ႈတူင်း ပၼ် ပေႃးႁဝ်းၵမ်းလိူတ်ႈၵမ်းလူမ်းႁဝ်းသမ်ႉ ပေႃးႁဝ်းၵမ်းၽၼ်ၼႆႉ ငၢႆႈၵူႈၵေႃႉၶႃႈ မေႃၵူႈၵေႃႉၶႃႈ ပေႃးလၢတ်ႈၵေႃႈ တွင်းဝႆႉလီလီ သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ ၵမ်းတီႈလၢႆႇႁူႁဝ်းၶႃႈ ၽၢႆႇသၢႆႉၽၢႆႇၶႂႃၼႆႉၶႃႈ ႁဵတ်းၼႆၵမ်းၶႃႈၼႃႇ။ ႁဵတ်းၼႆၵမ်းၶႃႈ။ ၵမ်းတူၺ်းၵႃႈတီႈလၢႆႇႁူႁဝ်းၼႆႉ တီႈလၢႆႇႁူဢွၵ်ႇမႃးၼႆႉ ပေႃးမၼ်းတွတ်ႇပဵင်းၵၼ် ထွၵ်ႈ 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 ႁႂ်ႈသဵင်ၶႃႈ ဢဝ်မိုဝ်းႁဵတ်းၼႆၼႆႉ ၽၼ်းပၢႆၶႃႈ။ ပေႃးၽၢႆႇတၢင်းသၢႆႉၼႆႉ တွတ်ႇထွၵ်ႈ ထွၵ်ႈ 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 ၽၢႆႇၼႆႉ တွတ်ႇထွၵ်ႈ ထွၵ်ႈ ထွၵ်ႈ ထွၵ်ႈၼႆ ၽၼ်းၼႆႉပၢႆ ၽၢႆႇတၢင်းၶႂႃၼႆႉ ၼႆလႄႈဝႃႈၼႆၶႃႈၼႃႇ။ ပေႃးၽၢႆႇတၢင်းၶႂႃ တွတ်ႇထွၵ်ႈ ထွၵ်ႈ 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 ၽၢႆႇၼႆႉ တွတ်ႇထွၵ်ႈ ထွၵ်ႈၼႆၼႆႉ သမ်ႉဝႃႈ ၽၼ်းပၢႆ ၽၼ်းပၢႆၽၢႆႇတၢင်းသၢႆႉၼႆၶႃႈၼႃႇ။ တၢင်းလႂ်တွတ်ႇထိုင် တၢင်းလႂ်တွတ်ႇဝႆႉ တၢင်းတွတ်ႇမၢၼ်ႇၼၼ်ႉ မၼ်းပၢႆၶႃႈ။ မၼ်းတူၵ်းၸႂ်ၽၢႆႇလႂ်ၽၢႆႇလႂ် တူၵ်းပႆၽၢႆႇသၢႆႉၽၢႆႇၶႂႃၼႆႉ ပေႃးတၢင်းမၼ်းတူၵ်းၸႂ်ၼၼ်ႉ မၼ်းတေတွတ်ႇပဵၼ်ၵမ်း ပဵၼ်ၵမ်းႁဵတ်းၼႆၶႃႈၼႃႇ။ ပေႃးဢၼ်တၢင်းမၼ်းတူၵ်းၸႂ်မၼ်းပၢႆ မၼ်းတေတွတ်ႇထွၵ်ႈ ထွၵ်ႈ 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 ႁဵတ်းၼႆၶႃႈၼႃႇ။ ပေႃးမၼ်းထွၵ်ႈထိၵ်ႉထႅၵ်ႉ ထႅၵ်ႉထိၵ်ႉထွၵ်ႈ ထွၵ်ႈထိၵ်ႉထႅၵ်ႉ ထႅၵ်ႉထိၵ်ႉထွၵ်ႈ လႄႈတင်းသွင်ၽၢႆႇႁူပ်ႉၵၼ်ၼႆႉ မၼ်းတူၵ်းၸႂ်တၢင်းၼႃႈတၢင်းလင်ၼႆၶႃႈ။ ၼၼ်ႉၵေႃႈ မၼ်းၵႂႃႇတၢင်းၼႃႈတူၵ်းၸႂ် ၼၼ်ႉၵေႃႈ မၼ်းထိုၵ်းမၼ်းတၢင်းလင် မၼ်းတူၵ်းၸႂ် ၼႆႉ တေပဵၼ်ၸိူင်ႉၼႆၶႃႈ။ တေၵႂႃႇၵႂႃႇမႃးမႃး ႁဵတ်းၼႆၶႃႈၼႃႇ။ ဢေႃႈ ၼႆႉပဵၼ်ၵမ်းၽၼ်ၶႃႈ ႁူႉငၢႆႈငၢႆႈၶႃႈ။ ဢေႃႈ သမ်ႉပေႃးၵမ်းၼႂ်းဢူင်ႈမိုဝ်းႁဝ်း ပေႃးၽၼ်ပၢႆ ဝႃႈပေႃးၽီႁဵတ်းၼႆ ႁဝ်းႁွင်ႉမႃးဢွၵ်ႇမႃးၼႆ ၵမ်းတီႈၼိဝ်ႉၵွႆႁဝ်း ပေႃးၵူၼ်းယိင်းၸၢႆးၽၢႆႇသၢႆႉ ပေႃးၵူၼ်းၸၢႆးၵမ်းၽၢႆႇၶႂႃ ႁဵတ်းၼႆၶႃႈၼႃႇ။ ႁဵတ်းၼႆၼႆႉ မၼ်းတေတွတ်ႇယွၼ်ႉထွၵ်ႈထွၵ်ႈ ထွၵ်ႈထွၵ်ႈၼႆ ၵၼ်ႇတေႃးႁႂ်ႈၶႃႈ ယႃႇၽိတ်းသိၼ်ၽိတ်းၵမ်း။ မိူၼ်ၸိူင်ႉမိူဝ်ႈႁဝ်းၵူၼ်းလဵၵ်ႉၼႆႉ ႁဝ်းၵႂႃႇမဵတ်းပႃ ပႃမႃးတွတ်ႇမဵတ်းႁဝ်းၼၼ်ႉၼႃႇ ႁဝ်းၵေႃႈႁူႉမႃးယွၼ်ႉမိုဝ်းႁဝ်း ထွၵ်ႈထွၵ်ႈ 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 ဢၼ်ၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၽီၼႆၶႃႈ။ ပေႃးၵမ်လူမ်းမႆႈ ႁႂ်ႈမၼ်းၵမ်တီႈၼိဝ်ႉၵၢင် ၼိဝ်ႉၵၢင်ၼႆႉ မၼ်းတေၵီႈသႂ်ႇမိုဝ်းတင်းသွင်ၽၢႆႇၼႆၶႃႈၼႃႇ။ ဢၼ်ၼႆႉပဵၼ်လူမ်းမႆႈ မီးလူမ်းတုမ်ႇၼႂ်းၵူၼ်ႈၼႃႇ မၼ်းလူမ်းမႆႈၼႆၶႃႈဝႃႈၼႃႇ။ လူမ်းမႆႈၵတ်း ပေႃးၼိူဝ်ႉလၢင်ႉသုၼ်ႇၶုၼ်ႇၼႆ တႅၵ်ႇဝႃႈတၢင်ႇ ပႆတႃးတႅင်ႇၵေႃႈဢမ်ႇၶိုၼ်ႈၶႃႈ။ ၸၢမ်းလိူတ်ႈၸၢမ်းလူမ်း ၸိူဝ်းၼၼ်ႉၵေႃႈ မၼ်းဢမ်ႇၶိုၼ်ႈၶႃႈၼႃႇ။ ၼိူဝ်ႉၵေႃႈလင်ၶုၼ်ႇၶုၼ်ႇၼႆၶႃႈ။ ပေႃးဝႃႈၵမ်မိုဝ်းၵၼ်ၼႆ ထွၵ်ႇဝႃႈၼႆ ၼႆပဵၼ်လူမ်းမႆႈ ဢမ်ႇၼၼ်ၵေႃႈ တွင်ႉမၼ်းပိၵ်ႉၼႆ တွင်ႉမၼ်းဢမ်ႇၵႂႃႇၼႆ ၼႆပဵၼ်ၸိူင်ႉၼႆ လူဝ်ႇၵိၼ်ယႃႈၶျၢတ်ႈတွင်ႉႁႂ်ႈဢုပ်ႇၶိူဝ်ၼႆၶႃႈၼေႃႈ။ ပေႃးမႃးၵမ်ၼႂ်းဢူင်မိုဝ်းႁဝ်းၼႆသမ်ႉ ပေႃးမၼ်းတွတ်ႇပဵၼ်တေႃ ပဵၼ်တေႃၶိုၼ်ႈၼႂ်းဢူင်မိုဝ်းႁဝ်းၼႆၶႃႈၼေႃႈ။ ဢၼ်ၼႆႉႁႅမ်တွင်ႉလူႉၼႆၶႃႈဝႃႈ တွင်ႉမၼ်းလူႉလႄႈ မၼ်းတွတ်ႇပဵၼ်တေႃ ပဵၼ်တေႃၶႃႈ။ ပေႃးမၼ်းတွတ်ႇၽေႇ တွတ်ႇၽေႇၼႂ်းဢူင်မိုဝ်းႁဝ်းၼႆႉ မၼ်းၵိၼ်ၸဵမ်လႄႈ မၼ်းၽိတ်းၸဵမ်ၼႆႉ မၼ်းၼၢဝ်ၼႆၶႃႈဝႃႈၼေႃႈ။ ပေႃးမၼ်းတွတ်ႇတၢင်းလင်မိုဝ်းႁဝ်းၼႆသမ်ႉ တွတ်ႇၽွၵ်ႈတၢင်းၼႂ်းတၢင်းဢူင်မိုဝ်းၼႆႉ မၼ်းတွတ်ႇၼႆႉ မၼ်းၵိၼ်သူမ်ႈၼႆႉ မၼ်းၽိတ်းသူမ်ႈ မၼ်းၼၢဝ်ၼႆဝႃႈ။ ပေႃးမၼ်းတွတ်ႇပွင်ႇၵၼ်တင်းတၢင်းတႂ်ႈတၢင်းၼိူဝ်ၼႆႉ မၼ်းၽိတ်းသူမ်ႈၸဵမ် သူမ်ႈၸဵမ်ဝႆႉ မႃးၵိၼ်ၼႆၼႆႉ ၶဝ်ၵေႃႈႁႃယႃႈၵႄႈ ႁႂ်ႈၵႄႈပၼ်ၵိၼ်ၼႆၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ၼႆႉလူဝ်ႇႁူႉဝႆႉမေႃမေႃ ဢၼ်ငၢႆႈငၢႆႈဢွၼ်ႇၵူၺ်းၶႃႈ။ ႁဝ်းၶႃႈပဵၼ်ပေႃႈၵူၼ်းမႄႈၵူၼ်းဝႃႈၼႆႉ ယႃႇပေႁဝ်းလႆႈလႅၼ်ႈၵႂႃႇႁႃပိူၼ်ႈၵူၺ်းၵူၺ်း သင်ၵေႃႈၵုမ်ႇႁႃပိူၼ်ႈတိၵ်းတိၵ်းၼႆၵေႃႈ ဢၼ်ၼႃႇၵေႃႈဢၼ်ၼႃႇ ငိုၼ်းၵေႃႈႁဝ်းသဵင်ႈၶႃႈၼႃႇ ယၢပ်ႇၵေႃႈႁဝ်းယၢပ်ႇၶႃႈ။ ပေႃးႁဝ်းမေႃဝႆႉႁင်းၽႂ်မၼ်းၵူႈၵေႃႉပႃးၼႆ ၶႃႈၵေႃႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈၼၢတ်ႈ မီးသုၵ်ႉမီးလၢပ်ႈ သူၸဝ်ႈ သူၸဝ်ႈၵေႃႈမေႃယူတ်းမေႃယႃၵၼ် သူၸဝ်ႈလႆႈၵိၼ်လႆႈလူႇၵႂႃႇ ၵုသူဝ်ႇၵျူဝ်းမျႃး မျႃးတဵမ်ၽီတဵမ်ၵူၼ်းၼႆၵေႃႈ ႁၢင်ႈႁွတ်ႈပႃးၶႃႈ ၵေႃႉၼိုင်ႈႁေၵမ်းၶႃႈ။ သႃႇထုၶႃႈ မီးၼင်ႇၼႆၶႃႈ။ တွင်းဝႆႉလီလီငၢမ်းငၢမ်းၶႃႈ။ ၽႂ်သေဢမ်ႇဝႃႈၶႃႈ ပေႃးဝႃႈၵိူတ်ႇမႃးပဵၼ်သၢဝ်ပဵၼ်မၢဝ်ႇၼႆၵေႃႈ တေလႆႈပဵၼ်ပေႃႈႁိူၼ်းမႄႈႁိူၼ်းမႃး ႁႂ်ႈပေႃးမေႃဝႆႉႁင်းၽႂ်မၼ်း ၵူႈၵေႃႉၵူႈၵူၼ်းၶႃႈ။ သြႃႇၶႃႈ သြႃႇပီႈ တပႄးၼွင်ႉ ဝႃႈၵေႃႈ ဢမ်ႇဝႃႈၶႃႈ။ သြႃႇၵေႃႈပဵၼ်ပီႈၼွင်ႉ ၼွင်ႉၵေႃႈပဵၼ်ၼွင်ႉ ၶဝ်ယွၼ်းမဵတ်ႉတႃႇယၵ်ႉၶၢမ်ႇ ႁပ်ႉၶၢမ်ႇ ယွမ်းႁပ်ႉၵူႈမဵဝ်းၶႃႈ။ ပေႃးႁူႉမေႃၼမ်ႁေၶႃႈၼႆၵေႃႈ ၶႃႈယွမ်းႁပ်ႉဢဝ်ၵုင်ႇသၢင်ႇ သမႃးၶႃႈ ၵူႈၵေႃႉၵူႈၵူၼ်း လၢတ်ႈမႃးပၼ်ၶႃႈ။ ပဵၼ်ၼႆ ပဵၼ်ၼႆ ပေႃႈထဝ်ႈ ႁဵတ်းၼႆ ႁဵတ်းၼႆလီ ၼႆၵေႃႈ ၶႃႈသူမ်ႈဝႆႉမိုဝ်း ပေႃးသိုပ်ႇသွၵ်ႇၶႃႈၼေႃႈ။ ဢေႃႈ မီးၵၼ်ၼႆၵူၺ်းၶႃႈ။ ဢၼ်ၶႃႈႁူႉၵေႃႈ မေႃၵၼ်ႁူႉမိူဝ်ႈလႂ်ၵေႃႈ ၶႃႈတေလၢႆႉသူတ်ႉပၼ် ႁင်းလုၵ်ႈလၢၼ်ၶႃႈ ပီႈၼွင်ႉၶႃႈ တႆးၵေႃႉတႆးသေၶႃႈ သြႃႇသမႃးၶႃႈ ဢၼ်ပေႃးႁူႉၵႂႃႇ ပီႈႁူႉသွင် ၼွင်ႉႁူႉၼိုင်ႈ ဝႃႈၶႃႈၼေႃႈ။ ဢၼ်ၼႆႉပဵၼ်ၶႃႈ လၢႆႉသူတ်ႉပၼ် ပီႈၼွင်ႉၶႃႈ လုၵ်ႈလၢၼ်ၶႃႈ ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ႁဝ်းပေႃးတွင်းၵႂႃႇ သိုပ်ႇသိုပ်ႇမၼ်းသေၵမ်းၶႃႈ။ ယႃႇပေပၼ်ၽိတ်းမုၼ်ၸုၼ်ၵၼ်ၶႃႈ။ ဢမ်ႇၸႂ်ႈႁူႉၼႃႇမေႃၼႃႇ လၢတ်ႈၼႆၵေႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈ ၸေႇတၼႃႇဝႃႇသၼႃႇၶႃႈ၊ ၸေႇတၼႃႇၶႃႈမီးယဝ်ႉ ယႃႇပေႁႂ်ႈပဵၼ်ဝေႇတၼႃႇသေၵမ်းတီႈၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်း လိူၼ် 7 လွင်ႈ 4 ၶမ်ႈ ၺႃးတၼ်းဝၼ်းၵျႃႇဝတေး ဝၼ်းလွတ်ႈၽေးလွတ်ႈဝၢၼ်ႇ ဝၼ်းၼၢမ်ႇၼူၶႃႈ။ ဢသၢၵ်ႈ 19 ၶႃႈ။ တဵမ်ထဝ်ႈတဵမ်ၼုမ်ႇ ယုမ်ႇယမ်သေ ဢဝ်ၸႂ်ႉဢဝ်တိုဝ်းၵႂႃႇ ႁႂ်ႈၵတ်းႁႂ်ႈယမ် ဢၢင်ႈဢွင်ႇမႅင်ႇထႅင်ႈသႃႇ ၵူႈၵေႃႉၵူႈၵူၼ်းသေၵမ်းတီႈၶႃႈၼေႃႈ။ ယဝ်ႉၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉပဵၼ်ပေႃႈသြႃႇသုမိူင်းၵိုင်၊ ပေႃႈသြႃႇသုမိူင်းၵိုင် မႃးလႄႇတီႈႁိူၼ်း မိူဝ်ႈၼႆႉၵေႃႈ ယွၼ်းၶၢဝ်းယၢမ်းပေႃႈထဝ်ႈသြႃႇသုမိူင်းၵိုင် လၢတ်ႈပၼ်လွင်ႈတၢင်းႁူႉ ၵပ်းၵၢႆႇလူၺ်ႈလွင်ႈၼႃႈၵၢၼ်သြႃႇ။ ၼႂ်းၼႃႈၵၢၼ်သြႃႇၵေႃႈ မီးယူႇႁႃႈတွၼ်ႈၶႃႈ။ ၼိုင်ႈၼႆႉ လၢႆးၼပ်ႉၵမ်ႇၽႃႇထုၼ်းၼႆၶႃႈ၊ လၢႆးၼပ်ႉၵမ်ႇၽႃႇထုၼ်း ဢၼ်ၼႆႉၵေႃႈ ပေႃးႁူႉဝႆႉၼႆၵေႃႈ လိူၼ်ၼႆႉ ထုၼ်းဝၼ်းလႂ် ဝၼ်းၵမ်ႇၽႃႇထုၼ်း ဢၼ်ဝၼ်းၼၼ်ႉ ဝၼ်းၵမ်ႇၽႃႇၼႆႉ မၼ်းယႂ်ႇလိူဝ်ပိူၼ်ႈၼေႃႈ၊ ဝၼ်းထုၼ်းလူင် ဝၼ်းလီလိူဝ်ပိူၼ်ႈၼႃႇ ဝၼ်းၵမ်ႇၽႃႇထုၼ်းၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ပေႃးပိူၼ်ႈပဵၼ်တၢင်းပဵၼ် ပဵၼ်ၶႆႈပဵၼ်ၼၢဝ် ဢမ်ႇယူႇလီ ယူႇဢမ်ႇလီၵိၼ်ဝၢၼ် ႁႂ်ႈမႃးၸူးသြႃႇ ႁဝ်းသြႃႇၼႆႉ ႁဝ်းတေလႆႈမေႃၵမ်လိူတ်ႈၼေႃႈ၊ ၵမ်တူၺ်းဝႃႈ ၵိၼ်ၽိတ်းဢီႈသင်၊ ၵိၼ်ၽိတ်းမၢၵ်ႇမႆႉမၢၵ်ႇတွၵ်ႇႁႃႉ၊ ၵိၼ်ၽိတ်းၼိူဝ်ႉပႃႁႃႉ၊ လိင်းသင်ၵေႃႈ ၵိၼ်ၽိတ်းမၢၵ်ႇမႆႉမၢၵ်ႇတွၵ်ႇၼႆႉ ပဵၼ်လိင်းၶႃႈ။ လိင်း ၵိၼ်ၽိတ်း လိင်းမူၼ်ႈၼေႃႈ၊ လိင်းမူၼ်ႈၼႆႉ မူၼ်ႈၼႆႉပဵၼ် လိင်းဝူဝ်း ၼႆႉ ၵိၼ်ၽိတ်းယိူဝ်ႈ ပၵ်းယိူဝ်ႈၼၢင်းၶဵဝ်ၼၼ်ႉၶႃႈၼႃႇ။ ၵိၼ်ယိူဝ်ႈၶႃႈ ပၵ်းယိူဝ်ႈၼၢင်းၶဵဝ်ၵႅင်ႈ။ ၵႂၢမ်းဢၢၼ်ႇၼႆႉဝႃႈ လိင်းဝူဝ်းမူၼ်ႈ။ လိင်းဝူဝ်းသိူဝ်ၶႃႈ။ လိင်းဝူဝ်းသိူဝ်။ သိူဝ်ၼႆႉ ၵိၼ်ၼိူဝ်ႉၽိတ်းၼႆႉၼႃႇ ပေႃးၺႃးဝၼ်းၼၼ်ႉ မၼ်းထုၵ်ႇလီၵိၼ်ၼိူဝ်ႉ ပေႃးမီးလူမ်းၼၢဝ်ၵေႃႈ ၵိၼ်ၼိူဝ်ႉၼႆႉၵေႃႈ ၸၢင်ႈၼၢဝ်။ ပေႃးႁဝ်းၵမ်း ပေႃးၺႃးဝၼ်းမူၼ်ႈၵေႃႈ ပေႃးၵိၼ်ၺႃးပႃၼႆႉ မၼ်းၸၢင်ႈၽိတ်းၼၢဝ်ၶႃႈ။ ဢေႃႈ လိင်းဝူဝ်းသိူဝ်မူၼ်ႈၼႆႉၶႃႈ။ လိင်းဝူဝ်းသိူဝ်မူၼ်ႈ။ လိင်းဢဝ်ဝူဝ်းသိူဝ်မူၼ်ႈၼႆႉ ပေႃးဝႃႈ ပေႃးသီၶမ်ႈၼႆႉ ႁဝ်းၵိၼ်ၺႃးပႃၼႆႉ ၸၢင်ႈပဵၼ် ၸၢင်ႈၽိတ်းၼၢဝ်ၶႃႈ။ ဢၼ်ၼႆႉ လၢႆးၼပ်ႉၵေႃႈ ၼပ်ႉဢဝ်လိူၼ်မႂ်ႇၶမ်ႈၶႃႈ။ လိူၼ်မႂ်ႇၶမ်ႈ မိူဝ်းတေႃႇ 15 ၶမ်ႈ၊ ပေႃး 15 ၶမ်ႈ ႁဝ်းၵေႃႈၶိုၼ်းတႄႇလိူၼ်လွင်ႈ 1 ၶမ်ႈ မိူဝ်းတေႃႇထိုင်လိူၼ်လပ်း။ ၵမ်းၼပ်ႉၼႆႉ မီးသီႇၵမ်းၼႆၶႃႈ ဝႃႈ လိင်း ဝူဝ်း သိူဝ် မူၼ်ႈ ၼႃႇ။ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ ၼႆၶႃႈ။ ၵမ်းၼႆႉ ဢထိပ်ႉပႄႇၵေႃႈ လိင်းၼႆႉၵေႃႈ ပေႃးဝႃႈႁဝ်း ဝၼ်းမႂ်ႇၶမ်ႈၼႆႉ ပေႃးတႄႇၸႃႉပဵၼ်ယေႃးၵႃႇတၢင်းပဵၼ်မႂ်ႇၶမ်ႈၵေႃႈ ပွင်ႇဝႃႈ ၵိၼ်ၽိတ်းမၢၵ်ႇမႆႉမၢၵ်ႇတွၵ်ႇ ၼႃႇ။ လိင်းၼႆႉ ၵိၼ်မၢၵ်ႇမႆႉမၢၵ်ႇတွၵ်ႇၶႃႈၼေႃႈ။ ၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈလႆႈပဵၼ်မႃး ယေႃးၵႃႇတၢင်းပဵၼ်ၶႃႈဝႃႈ ပေႃး 1 ၶမ်ႈ။ ပေႃး 2 ၶမ်ႈၼႆၵေႃႈ ဝူဝ်း၊ ဝူဝ်းၼႆႉ ၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်တီႈဢမ်ႇမႅၼ်ႈထၢတ်ႈလေးပႃးႁဝ်းၼႃႇ ထၢတ်ႈသီႇပႃးႁဝ်းၼၼ်ႉၼႃႇ ပဵၼ်တွင်ႉၶူၼ်ႉ တွင်ႉၵပ်း တွင်ႉၵႅၼ်း တွင်ႉယိူင်ႈ ပဵၼ်ယေႃးၵႃႇမႃး ပဵၼ်ယွၼ်ႉၽၵ်းၶဵဝ်။ သိူဝ်ၼႆႉသမ်ႉ မႂ်ႇ 3 ၶမ်ႈ၊ ပေႃးမႂ်ႇ 3 ၶမ်ႈၵေႃႈ ၵိၼ်ၽိတ်းၼိူဝ်ႉ မဵဝ်းသိူဝ်ၼႆႉ ၵိၼ်ၼိူဝ်ႉၶႃႈၼေႃႈ၊ ၵိၼ်ၼိူဝ်ႉၵိၼ်ၶႅဝ်း ႁႂ်ႈလႆႈပဵၼ် တေပဵၼ်မႃးယေႃးၵႃႇ။ ပေႃး 4 ၶမ်ႈသမ်ႉ ပဵၼ်မူၼ်ႈ၊ မူၼ်ႈၼႆႉ တူဝ်ယူႇၼႂ်းၼမ်ႉၼႃႇ၊ ၵိၼ်ၵုင်ႈ ၵိၼ်ပူ ၵိၼ်ပႃ ၵိၼ်ႁွႆ ၵိၼ်တူဝ်ၼႂ်းၼမ်ႉတင်းသဵင်ႈဢႃႈ။ ဢၼ်ၼၼ်ႉတႄႉ မူၼ်ႈၼႃႇ၊ ၵိၼ်ၽိတ်းၸိူင်ႉႁိုဝ်လႆႈ။ ပေႃး 5 ၶမ်ႈၵေႃႈ ၶိုၼ်းပဵၼ်လိင်းၶိုၼ်းၼႃႇ။ ပေႃး 5 ၶမ်ႈၵေႃႈ ၶိုၼ်းပဵၼ်လိင်း ၵေႃႈပွင်ႇဝႃႈ ၵိၼ်ၽိတ်းမၢၵ်ႇမႆႉမၢၵ်ႇတွၵ်ႇ ႁႂ်ႈလႆႈပဵၼ်တၢင်းပဵၼ်မႃး။ 6 ၶမ်ႈမၼ်းၶိုၼ်းပဵၼ်ဝူဝ်းၶိုၼ်း။ 6 ၶမ်ႈမၼ်းၶိုၼ်းပဵၼ်ဝူဝ်း ၵေႃႈၵိၼ်ၽိတ်းဢၼ် ၽၵ်းယိူဝ်ႈၼၢင်းၶဵဝ်ၼႆႉၼေႃႈ။ ပေႃး 7 ၶမ်ႈမၼ်းၶိုၼ်းပဵၼ်သိူဝ်၊ ပေႃးသိူဝ်ၵေႃႈ ၵိၼ်ၽိတ်းၼိူဝ်ႉၼေႃႈ ႁႂ်ႈလႆႈပဵၼ်ယေႃးၵႃႇမႃး။ 8 ၶမ်ႈမၼ်းၵိၼ်ပႃ၊ 8 ၶမ်ႈမၼ်းၵိၼ်ၽိတ်းပႃ ၵိၼ်တူဝ်ၼႂ်းၼမ်ႉ မိူၼ်ၼင်ႇပႃဝႃႈ ၵုင်ႈဝႃႈၸိူဝ်းၼၼ်ႉၼေႃႈ ႁႂ်ႈလႆႈပဵၼ်ယေႃးၵႃႇမႃး။ ၶိုၼ်းၵႄႈၶိုၼ်း။ မိူဝ်ႈႁဝ်းၶႃႈၵေႃႈလဵၵ်ႉၼၼ်ႉ ၶဝ်ဢဝ်ၽဝ်ၼႂ်းၶူၺ်ႇၽႃႉၼၼ်ႉၼေႃႈ။ တင်း ဝႃႈသူႇၼမ်ႉၶိုၼ်းလဵင်ႉၵၼ်ၼႃႇ။ ၵိၼ်ၽိတ်းသင်ၵေႃႈ ၼၼ်ႉၵႄႈၶိုၼ်း။ လၢႆးၵႄႈၶႃႈ။ ၼႆႉပဵၼ်ၶေႃႈထီႉသွင်ၶႃႈ။ ပဵၼ်သလႃႇၵူႈပွၵ်ႈၶႃႈၼႆႉ ၸင်ႇၵွႆႈမေႃဝႆႉ လိင်း ဝူဝ်း သိူဝ် မူၼ်ႈၼႆႉ။ ၼႆႉၵေႃႈပဵၼ်ၶွင်လီ ဢမူၺ်ႇတႆးႁဝ်းၶႃႈ။ ဢၼ်ယွၼ်းႁႂ်ႈပေႃႈထဝ်ႈႁဝ်း ပေႃႈထဝ်ႈသြႃႇသု သြႃႇမိူင်းၵိုင် သြႃႇသုမိူင်းၵိုင်ၼႆႉ မဵတ်ႉတႃႇပၼ်ဝႆႉ ႁဝ်းလုၵ်ႈလုၵ်ႈလၢၼ်လၢၼ် ႁႂ်ႈလႆႈၵဵပ်းၸႂ်ႉတိုဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈ။ မၼ်းပဵၼ် ဢၼ်ၵိုၵ်းၸွမ်းဢမူၺ်ႇတႆးႁဝ်းၶႃႈ။ မၼ်းၼပ်ႉၵေႃႈၼပ်ႉငၢႆႈ ယဝ်ႉၵေႃႈမီးၽွၼ်းလီ။ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ ၼပ်ႉၵႂႃႇၸိူင်ႉၼႆ မီးသီႇၵမ်း။ ၵမ်းတႄႇၸႃႉၼပ်ႉၵေႃႈ ၼပ်ႉဢဝ်တင်ႈတႄႇလိူၼ်မႂ်ႇၶမ်ႈ 1 မိူဝ်းတေႃႇထိုင် 15 ၶမ်ႈ။ ပေႃး 15 ၶမ်ႈ ႁဝ်းၵေႃႈၶိုၼ်းတႄႇၶိုၼ်း ၼပ်ႉၵႂႃႇ မီးသီႇၵမ်း သီႇၵမ်း ၸိူင်ႉၼႆၶႃႈ။ လိူၼ်လွင်ႈၶမ်ႈ တေႃႇထိုင်လိူၼ်လပ်းႁႂ်ႈၼႆၶႃႈ။ လိူၼ်လွင်ႈၶမ်ႈ ၶိုၼ်းတေႃႇထိုင်လိူၼ်လပ်းၶိုၼ်းႁႂ်ႈၼႆၶႃႈ။ ၵမ်းၼႆႉ ၶေႃႈထီႉသၢမ် ၸမ်လၢႆးၶျႃႉတူင်းၶႃႈၼေႃႈ၊ ၶျႃႉတူင်း ၶျႃႉမၢၵ်ႇၽိတ်ႉၼေႃႈ။ ဢၼ်ၼႆႉၼႆႉ မိူဝ်ႈၵႆႈ ပေႃႈထဝ်ႈသပ်းလႅင်းၵႂႃႇယဝ်ႉၼႃႇ။ ၶျႃႉတူင်း ၶျႃႉမၢၵ်ႇၽိတ်ႉ ပဝ်ႇၵႃႇထႃႇႁႂ်ႈၵေႃႈ ၶျႃႉၶႃႈ။ သၢမ်လုၵ်ႈ။ လွၵ်ႉ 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 သွင်ဢၼ်ၼႆႉ မိူဝ်ႈၸဝ်ႉ ၸဝ်ႉၼႆႉ သၢမ်လုၵ်ႈ။ သၢမ်လုၵ်ႈႁေ ၸဵတ်းလုၵ်ႈႁေ။ ၶဝ်ပတ်းပၼ်ၼႃႈတႃၶဝ် ၵႅမ်ႈၶဝ် ၸမ်ဢူၵ်းၶဝ် ၸမ်တူဝ်ၶဝ် ၸမ်တိၼ် ၸမ်မိုဝ်းၶဝ် ဢဝ်တွတ်ႇသႂ်ႇၾႆး ပႃးမိူဝ်ႈတူင်းၶဝ် တိုၵ်ႉၼႃႇၼႆႉ ဢၢႆမၢၵ်ႇၾႆးၵေႃႈ တဵမ်ႁိၼ်ၶႃႈ။ ပေႃးဢၢႆမၢၵ်ႇသိတ်ႉဢွၵ်ႇမႃးၵေႃႈ တူင်းမၢင်ဢေႃႈၶႃႈ။ ဢေႃႈ ပေႃးဢၢႆမၢၵ်ႇၽိတ်ႉမီးၵေႃႈႁၢႆဢႃႈ။ ဢေႃႈ ပေႃးဢၢႆမၢၵ်ႇၽိတ်ႉမီးၵေႃႈႁၢႆဢေႃႈၶႃႈ။ ဢေႃႈ ၼႆႉပဝ်ႇမၢၵ်ႇၽိတ်ႉသႂ်ႇၾႆး။ ၵဝ်ႈလုၵ်ႈၶႃႈၼေႃႈ။ ဢေႃႈ ပဝ်ႇၸဵတ်း။ ပေႃးၸေႃႉၼႂ်းသၢမ်လုၵ်ႈ ၶမ်ႈၸူဝ်ႈမႃး ၸေႃႉထႅင်ႈႁႃႈလုၵ်ႈ၊ ၼႂ်းၽုၵ်ႈၵေႃႈ ၸေႃႉထႅင်ႈၸဵတ်းလုၵ်ႈ၊ ၶမ်ႈၸူဝ်ႈမႃး ၶမ်ႈၸူဝ်ႈၼၼ်ႉၼႃႇ ၶမ်ႈၸူဝ်ႈၼၼ်ႉ ၸေႃႉထႅင်ႈၵဝ်ႈလုၵ်ႈၼႆႉ မၼ်းႁၢႆၵေႃႉလႂ်ၵေႃႉၼၼ်ႉၼႃႇၶႃႈ။ ဢေႃႈ ၶျႃႉတူင်း ၶျႃႉတူင်း ဢဝ်မၢၵ်ႇ ပဝ်ႇမၢၵ်ႇၽိတ်ႉႁေၶျႃႉၶႃႈၼေႃႈ။ ပဝ်ႇ တေႃႇသၼ်ႇၾႆးတေႃႇ မၼ်းၼႃႇ မုၵ်ႉၾႆးဢဝ် ၵူႈၵေႃႉ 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 ၵူႈၵေႃႉၶႃႈၼႆႉၼႃႇ။ ဢေႃႈ ႁဵတ်းၼႂ်းၼၼ်ႉ လုၵ်ႈၽႂ်ပဵၼ်ၵေႃႈ လၢတ်ႈတိုဝ်ႉလၢတ်ႈသဵင်မၼ်းၼႃႇ ဢသၢၵ်ႈမၼ်းၼႆႉၼႆႉ ယႃႇပေၸိူင်ႉၼၼ် ႁၢႆၵႂႃႇၵူႈၵေႃႉၶႃႈ။ ဢေႃႈ ပဝ်ႇၵႃႇထႃႇသႂ်ႇတီႈမၢၵ်ႇၽိတ်ႉ ယဝ်ႉၵေႃႈ ဢဝ်သႂ်ႇၼႂ်းထၢၼ်ႇၾႆး ႁဝ်းသႂ်ႇၾႆးထၢၼ်ႇလႅင်လႅင်ၼၼ်ႉၼေႃႈ။ ပေႃးပဵၼ်မိူင်းႁဝ်းတႄႉ ပိူၼ်ႈႁုင်ၶဝ်ႈႁုင်ၽၵ်းၼႂ်းႁိူၼ်းၼေႃႈ။ သႂ်ႇၼႂ်းမုၵ်ႉၾႆးၵမ်းလဵဝ်ၼေႃႈ။ ၼၼ်ႉၵေႃႈ လၢႆးၶျႃႉတူင်း သြႃႇတႆးႁဝ်း ၵေႃႈ လွၵ်ႉလွၵ်ႉသွၵ်ႈႁႃႉ တွၵ်ႉတွၵ်ႉလွၵ်ႉသွၵ်ႈ ဢဝ်သွၵ်ႈပၼ်တူင်း ဢၼ်ၼၼ်ႉဢၼ်ၼႆႉ ဢၼ်ၼၼ်ႉဢၼ်ၼႆႉ ဢၼ်ၸဝ်ႈဢၼ်ၸဝ်ႈၶႅၼ်ႇမၢၵ်ႇၽိတ်ႉ ၶႅၼ်ႇၵေႃႈ တူင်းမၼ်းၶႅၼ်ႇ မၢၵ်ႇၽိတ်ႉႁၢႆၵေႃႈ တူင်းမၼ်းႁၢႆၼႆ သူးတွင်းဢဝ်ၸိူင်ႉၼၼ်ၼႆၶႃႈ။ ပေႃးမၢၵ်ႇၽိတ်ႉႁႅင်ႈ ဢဝ်ၽိတ်းႁၢႆၵေႃႈ တူင်းၵေႃႈႁၢႆ ဝႃႈၸိူင်ႉၼၼ်ၼေႃႈ။ ႁၢႆယဝ်ႉၵေႃႈႁၢႆ ယဝ်ႉၵေႃႈ လၢႆးၶႅတ်ႉတူင်းယဝ်ႉၵေႃႈ ၵမ်းၼႆႉ လၢႆးၵမ်းလိူတ်ႈၼေႃႈ။ လၢႆးၵမ်းလိူတ်ႈၵေႃႈ မိူဝ်ႈၵႆႈ ပေႃႈထဝ်ႈသပ်းလႅင်းၵႂႃႇၼေႃႈ။ ၵမ်းၼႆႉ ဢေႃႈၶႃႈ ၵမ်းၼႆႉသမ်ႉ ၵမ်းတူၺ်းၽၼ် ၽၼ်တွင်ႈပၢႆႈ ပၢႆႈႁဵတ်းၼႆၼေႃႈ။ မီးယူႇႁႃႈမဵဝ်း ဢေႃႈၶႃႈ။ ဢၼ်ႁေ လုမ်းမႆႈႁေ တွင်ႈပိၵ်ႉႁေ တွင်ႈၵႂႃႇ တွင်ႈႁေ ၸိူဝ်းၼႆႉၶႃႈၼႃႇ။ သမ်ႉပေႃးတေႃႇတၢင်းဢူင်ႈမိုဝ်းၼႆႉ ပဵၼ်တေႃႇ ပဵၼ်ၽၼ်ပၢႆႈ ဢေႃႈ ဢမ်ႇၸႂ်ႈ ပဵၼ်တွင်ႈလူႉ။ ပေႃးတေႃႇတၢင်းဢူင်ႈမိုဝ်း ဢၼ်တွတ်ႇၽဵတ်ႇ တွတ်ႇၽဵတ်ႇ ၽိတ်းၸဵမ်း၊ ပေႃးတေႃႇတၢင်းလင်မိုဝ်း ဢၼ်တွတ်ႇၽဵတ်ႇ တွတ်ႇၽဵတ်ႇ ၽိတ်းသူမ်ႈ၊ ပေႃးတွတ်ႇမႅၼ်ႈၵၼ်ၼႆ သူမ်ႈၸဵမ်း သူမ်ႈၸဵမ်းဝႆႉၼႆ မၼ်းတၵ်ႉမႅၼ်ႈဢဝ် မႅၼ်ႈဢဝ်ၶႃႈ။ ထၢမ်တူၺ်း ႁဵတ်းတူၺ်း တွင်ႈႁူႉၵၼ်ၼႃႇ တႃႇတူၺ်း တွင်ႈႁူႉ တွင်ႈလီၶႃႈ။ ၶႃႈ ၶႃႈ။ သြႃႇၶႃႈၵူႈၵေႃႉ လုၵ်ႈလၢၼ်ၶႃႈၵူႈၵေႃႉ ႁႂ်ႈမေႃဝႆႉ သိုဝ်ႈဝႆႉသိုဝ်ႈမၼ်း ၸပ်းတူဝ်ၸပ်းၶိင်းၶႃႈ။ ဢၼ်ငၢႆႈငၢႆႈမၼ်းၼႆၶႃႈၼႃႇ။ ဢေႃႈ ႁႂ်ႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်း တဵမ်လဵၵ်ႉတဵမ်ယႂ်ႇ တဵမ်ၼုမ်ႇတဵမ်ထဝ်ႈ တဵမ်ၸဝ်ႈတဵမ်ၶႃႈသေၵမ်းၶႃႈ။ တဵမ်ၶႃႈႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ပီႈၵၢင်ႉၵၢင်ႉၵမ်းၶႃႈၼေႃႈ။ ပေႃႈထဝ်ႈႁဝ်း ပေႃႈထဝ်ႈသြႃႇသုမိူင်းၵိုင် ပၼ်ၽွၼ်း ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ ၽူႈထွမ်ႇလၢႆးၵၢၼ် ယွၼ်းႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းၼႃႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် သူၸဝ်ႈၵေႃႈ ႁႂ်ႈယူႇလီၵိၼ်ဝၢၼ် ႁဝ်းၶႃႈၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵူႈၽၢႆႇၵူႈတၢင်း ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်း သိုဝ်ႈၽႂ်တၼ်းမၼ်းသေၵမ်းၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၶွပ်ႈၸႂ်ယႂ်ႇၼမ် တီႈလႆႈယွၼ်းဢၶႂၢင်ႉ ပေႃႈထဝ်ႈႁဝ်း ပေႃႈထဝ်ႈသြႃႇသုမိူင်းၵိုင် ဢွၵ်ႇမႃးလၢႆးၵၢၼ် ထၢႆႇထွတ်ႈသူတ်းထႅင်ႈ မိူဝ်ႈၼႆႉ လိူၼ်သင်ၵေႃႈ လိူၼ် 8 လွင်ႈ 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 ၺႃးဝၼ်းၵျႃႇတေးၼေႃႈ။ ဝၼ်းၵျႃႇတေးၼႆႉ ဝၼ်းလီ ဝၼ်းၶူး ဝၼ်းသြႃႇသမႃး ဝၼ်းၶူးဝႃးဢႃႇၸၢၼ်ႇၼႃႇ သွၼ်ပိင်ႇၺႃႇၵေႃႈ သွၼ်ဝၼ်းၵျႃႇတေး။ ပေႃးၼႆ ၽႂ်လႆႈတွင်းလႆႈယိၼ်းမိူဝ်ႈၼႆႉ ၽႂ်လႆႈထွမ်ႇမိူဝ်ႈၼႆႉၵေႃႈ ပွင်ႇဝႃႈ ၵုသူဝ်ႇလီတႄႉတႄႉၼႆႉ ၵဵပ်းၵႂႃႇၸႂ်ႉပဵၼ်ၽွၼ်းလီ ၵတ်ႉၵတ်ႉတႄႉတႄႉၶႃႈ။ ပေႃးဝႃႈသွၼ်ပိင်ႇၺႃႇၼႆႉ သွၼ်ဝၼ်းၵျႃႇတေးၼႆႉ ၸဵဝ်းႁူႉၸဵဝ်းမေႃ ပေႃးမေႃၵေႃႈ လႆႈၵိၼ်ၵုင်ႇၶႃႈ လႆႈၵိၼ်လႆႈလူႇ ၵိၼ်သဵင်ႈလူႇသဵင်ႈ။ မေႃပိင်ႇၺႃႇ သွၼ်ပိင်ႇၺႃႇၵေႃႈ သွၼ်ဝၼ်းၵျႃႇတေးၼႆႉ လီလိူဝ်ပိူၼ်ႈၼႃႇ။ ဝၼ်းၵျႃႇတေး ဝၼ်းတၼင်းၼူၺ်ႇ ဝၼ်းဢႅင်ႇၵႃႇၼႃႇ 3 ဝၼ်းၼႆႉ ပဵၼ်ဝၼ်းသွၼ်ပိင်ႇၺႃႇ တၢင်းႁူႉတၢင်းမေႃ။ မိူဝ်ႈၼႆႉၵေႃႈ ပေႃႈထဝ်ႈသြႃႇသုမိူင်းၵိုင် လႆႈမႃးပၼ်တၢင်းႁူႉတၢင်းမေႃၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈလႆႈႁူႉဝႆႉၼႆၶႃႈ။ ယိၼ်းၸႂ် ယိၼ်းၸူမ်းမိူၼ်ၵၼ်ၶႃႈ။ ပေႃႈထဝ်ႈႁဝ်းၵေႃႈ ထဝ်ႈယဝ်ႉၼႃႇ လႆႈႁဵတ်းၵၢၼ်သြႃႇမႃး မိူဝ်ႈၼုမ်ႇတႄႉ ႁဵတ်းသြႃႇဝုၼ်ႇၵေႃႈႁဵတ်း သြႃႇတႆးၵေႃႈႁဵတ်းၼႃႇ ပိင်ႇၺႃႇတဵမ်တူဝ်ၶႃႈၼႆႉ။ ပေႃးၶႂ်ႈႁူႉၶႂ်ႈသင် ၶႂ်ႈႁူႉ ၶႂ်ႈတွင်ႈထၢမ်ဢီႈလႂ်ၵေႃႈ ထၢမ်မႃးတီႈမၢႆၽူင်းၸဝ်ႈၼႃႇ ၸဝ်ႈပေႃႈထဝ်ႈသြႃႇသုမိူင်းၵိုင်ၼႆႉ မီးမၢႆၽူင်း 097 9789 754 ၶႃႈ။ 097 9789 754 ထူဝ်းတိတ်းတႃႇသေႇၶႃႈ။ ထူဝ်းမႃးထၢမ် လွင်ႈၵပ်းၵၢႆႇလူၺ်ႈၼႃႈၵၢၼ်သြႃႇၼႆႉ လႆႈၵူႈမဵဝ်းၶႃႈ။ ၵႃႇထႃႇၵူႈမဵဝ်းမဵဝ်း ယဝ်ႉၵေႃႈ တွင်ႈထၢမ်တူၺ်း ၵျူဝ်ႇၵိင်း ၵျူဝ်ႇလီႁႃႉဢမ်ႇလီ ႁဵတ်းၵၢၼ် ၼႃႈၵၢၼ်တၢင်းငၢၼ်းပဵၼ်ၸိူင်ႉႁိုဝ် တေၵႂႃႇတၢင်းလႂ် ၸွင်ႇတေလွတ်ႈၽေး ပီၼႆႉၸွင်ႇတႆႈ ပီၼႆႉ လိူၼ်ၼႆႉ ၸွင်ႇတႆႈတဵၼ်းၵျူဝ်ႇလႆႈ တႆႈတဵၼ်းလၢပ်ႈၸွင်ႇလႆႈ တဵၼ်းၵျူဝ်ႇၸွင်ႇလႆႈၼႆ။ ပေႃးဝႃႈသြႃႇမိူဝ်ႈၵွၼ်ႇၼႆႉ ၶဝ်ၸဝ်ႈထိုဝ် ၶဝ်ၸဝ်ႈႁဵတ်းၸွမ်းပေႇၸွမ်းၵျၢမ်း ၶဝ်ဢမ်ႇတႆႈၵူႈဝၼ်းၶႃႈ။ ပေႃႈထဝ်ႈတႆႈဝၼ်းလႂ်ၵေႃႈ ဝၼ်းဢွင်ႇမႅင်ႇ ဝၼ်းဢွင်ႇမႅင်ႇႁေ ဝၼ်းၵိူတ်ႇႁေ ယဝ်ႉၵေႃႈ ဝၼ်းထွၵ်ႈႁေ တႆႈ 3 ဝၼ်းၶႃႈဝႃႈ။ ပေႃးပဵၼ်ဝၼ်းထွၵ်ႈၼႆၵေႃႈ တႆႈပၼ်ႁေ၊ ပေႃးပဵၼ်ဝၼ်းဢွင်ႇမႅင်ႇၼႆၵေႃႈ တႆႈပၼ်ႁေ၊ ယဝ်ႉၵေႃႈ ဝၼ်းၵိူတ်ႇႁေ ဝၼ်းထွၵ်ႈႁေ ဝၼ်းဢွင်ႇမႅင်ႇႁေၼေႃႈ 3 ဝၼ်းၼႆၶႃႈဝႃႈ။ 3 ဝၼ်း။ ဢၼ်ၼႆႉပေႃး ဢေႃႈ ပေႃးၶႂ်ႈတႆႈတဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေး တဵၼ်းလႃႇၸႃႉတေႃႇဝႃႈၼႆႉ ပွင်ႇပေႉဢမူႉၼေႃႈ။ ပေႉဢမူႉ ဢမူႉ ပေႃးမီးဢမူႉ သူးလႃႇ ၶိုၼ်ႈလုမ်းၶိုၼ်ႈသၢၼ် လၢတ်ႈသူပ်းလၢတ်ႈၵႂၢမ်း ၸိူဝ်းၼႆႉၼႆႉ ပေႃႈထဝ်ႈၼႆႉ မီးတဵၼ်းလူင်တူၼ်ႈ တဵၼ်းလႃႇၸႃႉတေႃႇဝႃႈၼႆႉ ၶႅမ်ႉၼႃႇၶႃႈ။ ၶႃႈၵေႃႈလႆႈယွၼ်းၸဝ်ႈမႃးတႆႈ ၶႅမ်ႉၼႃႇ တဵၼ်းလႃႇၸႃႉတေႃႇ ပေႉဢမူႉသူးလႃႇ ၵူႈမဵဝ်း သူပ်းတဵင်သူပ်းတဵင်ၵႂၢမ်း ပိၵ်ႉသူပ်းပိၵ်ႉၵႂၢမ်း ပေႃးလႆႈမီးလိူင်ႈမီး ဢမူႉသူးလႃႇၵၼ် ၶိုၼ်ႈလုမ်းၶိုၼ်ႈသၢၼ် ၸိူဝ်းၼႆႉၵေႃႈ ၸုတ်ႈပေႃႈထဝ်ႈ တႆႈတဵၼ်းလႃႇၸႃႉတေႃႇ ယဝ်ႉၵေႃႈ တဵၼ်းဢေးဝုမ်ႇ ဢၸိင်ႇတိယႃႇၼႆႉ သမ်ႉပဵၼ်တဵၼ်းယူႇလီၵိၼ်ဝၢၼ်ၼေႃႈ။ ယူႇလီၵိၼ်ဝၢၼ် လၢပ်ႈၵေႃႈလႆႈ လၢပ်ႈၵေႃႈလႆႈ ၵျူဝ်ႇၵေႃႈလီၼေႃႈ။ ဢၼ်ၼၼ်ႉၵေႃႈ တဵၼ်းပေႃႈထဝ်ႈၼႆႉ ၸႂ်ႉမႃးတႃႇသေႇ။ ၼႃႈႁိူၼ်းမႆႈ ၽူဝ်မေးဢမ်ႇထုၵ်ႇၵၼ်ၵေႃႈ ပေႃးတႆႈတဵၼ်းဢေးဝုမ်ႇ ဢၸိင်ႇတိယႃႇၼႆႉၵေႃႈ မေႃႁၵ်ႉၵၼ် မေႃထုၵ်ႇၵၼ်မႃး။ ဢေႃႈ တႆႈတဵၼ်းပေႃႈထဝ်ႈၼႆႉ ၵတ်ႉၼႃႇ။ တႆႈပၼ်တဵၼ်းၶဝ် မႄႈႁွင်ႈသွၼ်ၼႃႇ ၶဝ် ၶဝ်ႁၢႆ ၵူၼ်းၶဝ်ႁၢႆၵႂႃႇၼႆႉ ၶဝ်ဝႃႈ ၵႂႃႇၸူးတီႈလႂ်ၵေႃႈ ပိူၼ်ႈဝႃႈ ဢမ်ႇမီးယဝ်ႉ ႁၢႆယဝ်ႉ ၵမ်ႈၽွင်ႈဝႃႈ ဢမ်ႇမီးယဝ်ႉဝႃႈၼႆ ဝၢင်း ပေႃႈမႄႈပိူၼ်ႈၼႆႉ ၸႂ်ဢမ်ႇလီ ႁႃႁႄႉၵေႃႈ ႁႃဢမ်ႇႁၼ် ၶၢဝ်ႇငၢဝ်းၵေႃႈဢမ်ႇယိၼ်း ႁၢႆၼမ်ႉႁၢႆၾႆး ယဵၼ်သီႇသီႇၵႂႃႇ ပိူၼ်ႈၵေႃႈမႃးၸူး လုင်းသြႃႇတႆးဢႃႈ။ လုင်းသြႃႇၵေႃႈ ဢဝ်တဵၼ်းပေႃႈထဝ်ႈၼႆႉတႆႈ တဵၼ်းပေႃႈထဝ်ႈသြႃႇသူႉမိူင်းၵိုင်ၼႆႉ ပေႃးတႆႈၼႆ 3 ဝၼ်းၼႃႇ မႃးထိုင်ႁိူၼ်းၵမ်းလဵဝ်ဢႃႈ။ ပေႃႈမႄႈပိူၼ်ႈၼႆႉ ၸူမ်းတႄႉၸူမ်းဝႃႈၶႃႈဝႃႈ။ ဢၼ်ၼႆႉတႄႉ တူဝ်ထွပ်ႇၶႃႈဢႃႈ။ ဢၼ်ၼႆႉ ၵတ်ႉတႄႉတႄႉၶႃႈ တဵၼ်းပေႃႈထဝ်ႈသြႃႇသူႉမိူင်းၵိုင်ၶႃႈၼေႃႈ။ တဵၼ်းဢေႇဝံႇ ဢၸိၼ်ႇတိယႃႇ ၵေႃႈ လိူဝ်သေတဵၼ်းဢၢင်းၵေႃႈ ယူတ်းယႃ သြႃႇတႆးႁေ ၶျႃႉတူင်းႁေ ပဝ်ႇမႃႇႁဵင်းႁေ ယဝ်ႉၵေႃႈ ပွင်ႈယႃၶၢႆၶႃႈ။ ယႃၵေႃႈ မီးလၢႆမဵဝ်း ယႃၸေႃႇၵီႇ ဝိၺၢၼ်ႇသႅင်ၼႃႇ ယႃ ဢၼ်ၼႆႉ ပေႃးမိူဝ်ႈၵႆႈ ဢၵျူဝ်းၼၼ်ႉၼႃႇ ပေႃးၵိၼ်ယဝ်ႉ ႁၢႆၸိူင်ႉႁိုဝ် ယေႃးၵႃႇၸိူင်ႉႁိုဝ်ၼႃႇ။ ၼႆႉ ယႃပေႃႈထဝ်ႈပွင်ၶၢႆ မီးယႃတႆး ပေႃႈထဝ်ႈပွင်ၶၢႆယႃတႆး ယႃတႆး ပေႃးဝႃႈ ယႃတႆးႁဝ်းၼႆႉၵေႃႈ လီၼႃႇၶႃႈၼႃႇ။ ၵႃႈၼင်ႇ ယႃတႆးႁဝ်းၼႆႉ တေတိူဝ်ႉလွႆးလွႆးၼႃႇ တိူဝ်ႉလွႆးလွႆး ပေႃးဝႃႈ ႁၢႆယဝ်ႉၼႆၵေႃႈ မၼ်းပဵၼ်ထႅင်ႈၼႃႇၶႃႈၼႃႇ။ ၼႆႉၶႃႈ တေပဵၼ်ႁေႃႇပဵၼ်ႁေႃႇၸိူင်ႉၼႆၶႃႈ။ ပေႃႈထဝ်ႈႁဵတ်းႁေႃႇၶၢႆ သႂ်ႇတႃႇသိၵ်ႉၵေႃႈ သႂ်ႇဢၵျူဝ်းႁေ ၸေႃႇၵီႇဝိၺၢၼ်ႇသႅင်ၼႃႇၶႃႈၼေႃႈ။ ၸေႃႇၵီႇဝိၺၢၼ်ႇသႅင်ၼႆႉလႆႈ ၵူၼ်းယိင်း လၢႆးၵိၼ်ယႃႈလိူတ်ႈ ၸေႃႇၵီႇဝိၺၢၼ်ႇသႅင် ဢၵျူဝ်းမၼ်းၸမ်ႉ။ ပေႃးပဵၼ်ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ သင်ဝႃႈပဵၼ်ၶေႃႉ ၽိူၵ်ႇၽိူၵ်ႇလိူင်လိူင် ဢူၼ်ႈဢူၼ်ႈဢွၼ်ႇဢွၼ်ႇ ၼွၼ်းဢမ်ႇလပ်း ၵိၼ်ဢမ်ႇဝၢၼ် ႁိူဝ်ႉမဝ်းၸႂ်သၼ်ႇ ၵိၼ်လေႃးၼမ်ႉၼမ်ႉသႃႇၽိူၵ်ႇ ၼမ်ႉဢုပသၵႃႇ ၽေႃႇသေတိုၵ်းၵိၼ်တႃႉ ပဵၼ်မဝ်း ႁူဝ်မဝ်းၼႆၵေႃႈ ၵိၼ်ၵိၼ် သုတ်ႇသုတ်ႇၼူမ်ၼူမ် လႄႈ သင်ဝႃႈၵူၼ်းယိင်းလိူတ်ႈႁႅင်ႈ လိူတ်ႈႁႅင်ႈလိူတ်ႈၵေႇၵေႃႈ ၵိၼ်တင်းလိူတ်ႈလိင်း လိူတ်ႈၽႃ ယႃႇသီႇဢုတုဢမ်ႇမၢၼ်ႇ ႁႂ်ႈၵိၼ်တင်းၼမ်ႉပိတ်းပီႇလႅင် ႁဵတ်းၼမ်ႉမၼ်း ၽေႃႇၵိၼ်။ သင်ဝႃႈတိုၵ်ႉၼၢဝ်ယူႇ ႁႂ်ႈၵိၼ်ၸွမ်းၼမ်ႉလႄးယၢင်း။ ၵူၼ်းၸၢႆးၼၢဝ် ၵူၼ်းတိုၵ်ႉၼၢဝ်ၼေႃႈ ၵိၼ်လွၼ်ႉၼမ်ႉမႂ်ပူႇၶႃႈ။ ပေႃးဝႃႈမႆႈ ၼမ်ႉမၢၵ်ႇၸႃႇ ပေႃးႁႂ်ႈမႆႈ ၵိၼ်ၼမ်ႉမၢၵ်ႇၸႃႇတိၽူဝ်ႇၼေႃႈ မၢၵ်ႇၸႃႇတိၽူဝ်ႇ။ ပေႃးပဵၼ်ပူႇဝၢင်ႇ ၵမ်ႉၵတ်းၵမ်ႉမႆႈ ၼႆၵေႃႈ ၵိၼ်တင်းၼမ်ႉၶိင်။ ပေႃးၼၢဝ်လႆႈ 5-6 ဝၼ်း ဢဝ်ၼမ်ႉၼမ်ႉသႃႇသွင်ပႃး ႁဵတ်းၼမ်ႉသေၵိၼ်။ သင်ပဵၼ်တွင်ႉၵႂႃႇ ၶႆႈဢေႃႉၶႆႈႁၢၵ်ႈ တွင်ႉၶူၼ်ႉ ၵိၼ်တင်းၼမ်ႉၶဝ်ႈသၢၼ်ၶူဝ်ႈ ၵိၼ်တင်းၼမ်ႉၶဝ်ႈသၢၼ်ၶူဝ်ႈ ယဝ်ႉၵေႃႈ တွင်ႉၸဵပ်း တွင်ႉၸဵပ်း ၼမ်ႉဝႂ်ပူႇ တူမ်ႈမႆႈမႆႈ လေႃးယႃႈယႃသေၵိၼ် ပဵၼ်တွင်ႉၸဵပ်းတွင်ႉၵႅၼ်ႇၼႆႉၼေႃႈ သႂ်ႇလေႃးၼမ်ႉဝႂ်ပူႇ။ ပႅင်ႇသေဢၼ်လၢတ်ႈမႃးၼႆႉၵေႃႈ ဢဝ်ၺၢၼ်ႇတူၺ်းသေ ၸႂ်ႉတိုဝ်းဢီႈယႃၵႂႃႇတႃႉ။ ယႃႈယႃၼႆႉ ၵမ်ႈမေႃမီးၺၢၼ်ႇၸႂ်ႉတိုဝ်း လႆႈထႅင်ႈလၢႆမဵဝ်းယူႇ။ ၵပ်းသိုပ်ႇလႆႈတီႈ ပေႃႈထဝ်ႈသြႃႇသု သြႃႇသုမိူင်းၵိုင် 097 9789 754 097 9789 754 ၼႆၶႃႈ။ ဢၼ်ၼႆႉပဵၼ်ယႃႈၸေႃႇၵီႇဝိၺၢၼ်ႇသႅင် သမ်ႉမီးထႅင်ႈယၢင်ႇၵေႃႈ ထႅင်ႈမီးသၢမ်မဵဝ်းသီႇမဵဝ်းၼႃႇ။ ယႃႈၵႄႈလိူတ်ႈ ယႃႈမႄႈ မႄႈၼႂ်းလိူတ်ႈ မႃးၽိတ်းလိူတ်ႈၽိတ်းလူမ်း။ ယႃႈၽိတ်းလိူတ်ႈ ယႃႈၽိတ်းလိူတ်ႈၵေႃႈမီး။ ၼႆႉၵေႃႈ ၵႂႃႇပဵၼ်ငၢၼ်းတင်းလူင် ပဵၼ်လႆႈၵႄႈလႆႈမူတ်းယဝ်ႉၶႃႈ။ ယႃႈငၢၼ်းၼႃႇ ယႃႈငၢၼ်းၶူမ် ယဝ်ႉၵေႃႈ မီးသီႇဢၼ်ၼႆႉၼႃႇ။ သီႇႁႃႈမဵဝ်း မီးႁႃႈမဵဝ်းၼေႃႈ။ ၸေႃႇၵီႇဝိၺၢၼ်ႇသႅင်ႁေ ယႃႈၽိတ်းလိူတ်ႈႁေ ၼေႃႈ ယႃႈငၢၼ်းၶူမ်ႁေ ယႃႈမႄႈယူႇၽႆးၼၼ်ႉၼႃႇ။ ယႃႈဢၢပ်ႇၵေႃႈမီးလူး ၶႅမ်ႉၸိူင်ႉၼၼ်။ ဢူဝ်ႈ မၼ်းသဵင်ႈၵႂႃႇၼႃႇ။ ဝၼ်းၼၼ်ႉ ၵမ်းၵမ်းမႃးထၢမ်ပိူၼ်ႈ မႃးသိုဝ်ႉၵႂႃႇလီၼႃႇဝႃႈ ယႃႈဢၢပ်ႇပေႃႈထဝ်ႈၼႃႇ။ ပေႃးပဵၼ်ႁၢၵ်ႈမႆႉႁၢၵ်ႈတွၵ်ႇ ပေႃးမႃးတူမ်ႈဢၢပ်ႇၼႆႉ ဢူဝ်ႈ လီဝႃႈလီဢႃႈၼႃႇ။ ဢဝ်မႃးၼမ်ၸႃႉ ဝၼ်းၼၼ်ႉ တဵမ်သဵင်ႈၵႂႃႇၼႆႉ ပေႃးၶၢဝ်းႁႅင်ႈလူး ၽူၼ်ႁိူတ်ႇလႆႈပွင်ႉထႅင်ႈၼေႃႈ။ ၶဝ်ၶိုၼ်းၼႆႉ ၸၢင်ႈသႃႇ မၼ်းမီးတီႈတၢၵ်ႇၼႃႇ သႃႇပႅတ်ႈ ၼေႃႈ။ ၼၼ်ႉၵေႃႈ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၼမ်ၼမ်ၶႃႈၼႃႈ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၸႂ်ၵမ်ၶႃႈ မႂ်ႇသုင်ၶႃႈ။ မႂ်ႇသုင်။